ၵႃႈၸိူင်ႉႁိုဝ်ၵေႃႈယဝ်ႉ မၼ်းၸၢႆးတိုၼ်းတေၶိုၼ်ႈၼိူဝ်လွႆၼၼ်ႉယူႇ။ မၼ်းၸၢႆးၵေႃႈ ၸင်ႇလႆႈသင်ႇႁႂ်ႈမႄႈၶဝ် တူၺ်းထိုင်မေးၼၢင်းမၼ်းပၼ်ဢိတ်းၼိုင်ႈၼႆယဝ်ႉ။ ႁဵတ်းၼၼ်သေ မၼ်းၸၢႆးၵေႃႈ ၸင်ႇလႆႈမႃးႁွတ်ႈထိုင်တီႈၵျွင်းမုၼ်ၸဝ်ႈၼၼ်ႉသေ လူမ်းမႃးၵေႃႈ မူၺ်သမ်ႉပေႃးတူၵ်းပေႃးဢူၼ်ႇၵႂႃႇသဵင်ႈ။ သဵင်မၼ်းတႄႉ ဢမ်ႇငိၼ်းၵေႃႈ ႁူဝ်ႁူဝ်ႁႃႁႃလႄႈ ၵႂႃႇယူႇတၢင်းတႄႉ သဵင်မူၺ်ၶဝ်ၵေႃႈ ဢမ်ႇလႆႈငိၼ်း။ ၼွင်ႉမၼ်းၸၢႆးပၼ်ၸွင်ႈၵေႃႈ မၼ်းၸၢႆးဢမ်ႇဢဝ်လႃးလႃး။ မၼ်းၸၢႆးၵေႃႈ ၸင်ႇလႆႈၵၢၼ်ႉၶိုၼ်ႈၶူဝ်လႆၼၼ်ႉသေ ၶူဝ်လႆၼၼ်ႉ မီးလၢႆသိၵ်ႈၵေႃႈ မၼ်းၸၢႆးၶုပ်ႉၵွမ်ႈၵူႈသိၵ်ႈ ႁဵတ်းၼၼ် လူင်းၶိုၼ်ႈၵႂႃႇသုတ်းတၢင်း တေႃႇထိုင်ၶိုၼ်ႈႁွတ်ႈတီႈၵျွင်းမုၼ်ၸဝ်ႈၼၼ်ႉယူႇယဝ်ႉ။ ပေႃးမၼ်းၸၢႆးၶုပ်ႉၵွမ်ႈၸိူင်ႉၼႆတိၵ်းတိၵ်းလႄႈ လုၵ်ႈၼွင်ႉမၼ်းၸၢႆးၵေႃႈ ပဵၼ်ဢၼ်မႆႈၸႂ်တွၼ်ႈတႃႇမၼ်းၸၢႆးသေလၢတ်ႈဝႃႈ ၼွင်ႉပေႃႈလဵင်ႉႁဝ်း တေမႃးယွၼ်းလၵ်ႉၶႂၢႆးပၼ်ၶုၼ်ယိင်းဢွၼ်ႇၼႆႉတႄႉ ၶႃႈတေဢမ်ႇႁၢမ်ႈပေႃႈလဵင်ႉႁဝ်း။ ၵူၺ်းၵႃႈ ပေႃႈလဵင်ႉႁဝ်း ပၼ်ႁႂ်ႈၶႃႈၵၢင်ႈပၼ်ၸွင်ႈပေႃႈလဵင်ႉႁဝ်းဢိတ်းၼိုင်ႈၶႃႈလူး။ ၵမ်းၼိုင်ႈ တီႈၼႂ်းတူဝ်ပေႃႈလဵင်ႉႁဝ်း တေဢမ်ႇၶၢမ်ႇလႆႈလွင်ႈၵၢၼ်လူင်ၸိူင်ႉၼႆၶႃႈဢေႃႈ။ ဢမ်ႇပဵၼ်သင်ၵေႃႈလႆႈယူႇ။ ပေႃႈလဵင်ႉႁဝ်းမႄႈၵေႃႈ ပႆႇလၢတ်ႈၼေႃႈဢေႈ။ ႁဵတ်းၼၼ်သေ မၼ်းၸၢႆးၵေႃႈ ၶုပ်ႉၵွမ်ႈလူင်းၶိုၼ်ႈၵႂႃႇ ႁဵတ်းၼၼ်တိၵ်းတိၵ်း။ ပေႃးမၼ်းႁဵတ်းၸိူင်ႉၼၼ် ၵူႈသိၵ်ႈၵူႈသိၵ်ႈလႄႈ ထိုင်တီႈၼႃႈၽၢၵ်ႇမၼ်းၸၢႆး ပေႃးဢွၵ်ႇလိူတ်ႈလူင်းဝႆႉ။ တႃႇတေၶိုၼ်ႈႁွတ်ႈမႃးတီႈၵျွင်းမုၼ်ၸဝ်ႈၼၼ်ႉၵေႃႈ သမ်ႉဢမ်ႇၸႂ်ႈငၢႆႈငၢႆႈ။ ၼႆႉၶႃႈ ၶႃႈတေႁႂ်ႈၶဝ်မႃးပိုတ်ႇပၼ်ၽၵ်းတူၶႃႈၼႃႈ။ မၼ်းၸၢႆးၸင်ႇလၢတ်ႈဝႃႈ တီႈၼႆႈပဵၼ်တီႈထွတ်ႈတီႈမျၢတ်ႈ ယႃႇပေမေႃးသဵင်လင်ၼႃႇဢႃးလႃး။ ဢမ်ႇလူဝ်ႇႁဵတ်းၸိူင်ႉၼၼ်ၵေႃႈလႆႈယဝ်ႉၼႆယူႇ။ ပေႃးဢမ်ႇၸႂ်ႈၸိူင်ႉၼၼ် တေႃႇထိုင်ၵၢင်ၼႂ်မိူင်းလႅင်းပုၼ်ႉၶႃႈဢေႃႈ ၶဝ်တေပိုတ်ႇၽၵ်းတူၼၼ်ႉ။ မၼ်းၸၢႆးၵေႃႈ ၸင်ႇလၢတ်ႈဝႃႈ မၼ်းတေပႂ်ႉတီႈၼႆႈၵူၺ်းၼႆယဝ်ႉ။ ယၢမ်းၼၼ်ႉ လုၵ်ႈၼွင်ႉမၼ်းၸၢႆးၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်လႄႈ ၸင်ႇလႆႈၵၢင်ႈၸွင်ႈပၼ်မၼ်းၸၢႆးသေ ၸုၵ်းပႂ်ႉၸွမ်းမၼ်းၸၢႆး တေႃႇထိုင်မိူင်းပေႃးလႅင်းယူႇယဝ်ႉ။ တွၼ်ႈတႃႇမႄႈၶဝ်တႄႉ ပဵၼ်ဢၼ်မွင်းပႂ်ႉမၼ်းၸၢႆးသေ မႆႈၸႂ်တွၼ်ႈတႃႇမၼ်းၸၢႆးတႄႉတႄႉဝႃႈဝႃႈ။ တေမႆႈၸႂ်ႁဵတ်းသင် ၶဝ်ၵေႃႈၵေႃႉယႂ်ႇယဝ်ႉ ၽိတ်းဢၼ်ၶဝ်ႁဵတ်းၵေႃႈ ႁႂ်ႈၶဝ်ယွမ်းႁပ်ႉဢဝ်ၶိုၼ်းၵေႃႉလဵဝ်ၶဝ်ၵူၺ်းလႄႈ။ ယၢမ်းၼၼ်ႉၵူၺ်းၼင်ႇၵဝ်ႇ မၼ်းၸၢႆးၵေႃႈ ၸင်ႇလႆႈပွၵ်ႈမႃး။ မၼ်းၸၢႆးၵေႃႈ ၸင်ႇလႆႈမႃးထၢမ်ႁႃမေးၼၢင်းမၼ်းၵမ်းလဵဝ်။ ဢေႃႈ ၶဝ်ဢမ်ႇပႆႇတိုၼ်ႇ တိုၼ်းၼွၼ်းဝႆႉယူႇၼႆ။ ႁဵတ်းၼၼ်သေ မၼ်းၸၢႆးၵေႃႈ ၸင်ႇလႆႈမႃးၶဝ်ႈမႃးတီႈၼႂ်းၶွင်ႉမေးၼၢင်းမၼ်းသေ ႁႂ်ႈမေႃယႃၼၼ်ႉဢွၵ်ႇၵႂႃႇၵမ်းလဵဝ်။ ယဝ်ႉၵေႃႈ ၸင်ႇလႆႈဢဝ်လၵ်ႉၽွႆး တီႈဢၼ်မၼ်းလႆႈမႃးတီႈၵျွင်းမုၼ်ၸဝ်ႈၼၼ်ႉသေ သုပ်းသႂ်ႇပၼ်ၶွပ်ႈမိုဝ်းၼၢင်းၸိူဝ်းမၼ်းၼၼ်ႉယူႇယဝ်ႉ။ ယွၼ်းႁႂ်ႈသူလွတ်ႈၽေး ယွၼ်းႁႂ်ႈၸဝ်ႈထွတ်ႈၸဝ်ႈမျၢတ်ႈၶဝ် ႁႄႉၵင်ႈပၼ်သူသေၵမ်းၼႃႈ။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၼၢင်းၸိူဝ်းမၼ်းၵေႃႈ ၸင်ႇလႆႈတိုၼ်ႇၶိုၼ်ႈမႃး ၵေႃႈၸင်ႇလႆႈႁၼ်မၼ်းၸၢႆးႁွင်ႉႁႆႈသေ ၼမ်ႉတႃတူၵ်းဝႆႉယူႇ။ ႁိူၺ်း သူတိုၼ်ႇၶိုၼ်ႈမႃးယဝ်ႉႁႃႉၼႆႉ။ မေႃယႃလူင် ၶဝ်ႈမႃးယၢမ်းမိူဝ်ႈလဵဝ်ၼႆႉလူး။ ၼၢင်းၸိူဝ်းမၼ်းလႆႈႁၼ်ၸိူင်ႉၼၼ်ၵေႃႈ ၸင်ႇလၢတ်ႈဝႃႈ သူႁွင်ႉႁႆႈသင်လႃႇၼႆႉ။ ဢမ်ႇမီးလွင်ႈသင်ၼင်ႇၵဝ်ႇ ၵွပ်ႈပိူဝ်ႈဝႃႈ ႁဝ်းဝူၼ်ႉဝႃႈ ႁဝ်းၵူဝ်သူတေဢမ်ႇတိုၼ်ႇၶိုၼ်ႈမႃးယဝ်ႉၼႆဢေႃႈ။ ႁဵတ်းၼၼ်သေ ၼၢင်းၸိူဝ်းမၼ်းၵေႃႈ ၸင်ႇလႆႈၸဵတ်ႉပၼ်ၼမ်ႉတႃမၼ်းၸၢႆး။ ၼမ်ႉတႃၵိင်ႇတူၵ်းလူင်းမႃးပဵၼ်ၵမ်း။ ႁဝ်းႁူႉယူႇၼႃႇဝႃႈ သူႁဵတ်းတွၼ်ႈတႃႇႁဝ်းၼႆ ၵူၺ်းၵႃႈ ႁဝ်းၵေႃႈဢမ်ႇထုၵ်ႇလီၸႂ်လမ်သူၸိူင်ႉၼၼ်ၼင်ႇၵဝ်ႇ။ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလၢတ်ႈဝႃႈ ပဵၼ်တၢင်းၽိတ်းႁဝ်းၵူၺ်း ႁဝ်းဢသၢၵ်ႈယႂ်ႇသေသူ ၵေႃႈဢမ်ႇထုၵ်ႇလီၵႂႃႇၽိတ်းမေႃးသူၸိူင်ႉၼၼ်။ မၼ်းၼၢင်းၵေႃႈ ၸင်ႇသပ်းလႅင်းၵႂႃႇဝႃႈ ၽူႈၸၢႆးၵေႃႉၼၼ်ႉ ၶဝ်ပဵၼ်ၵူၼ်းႁူမ်ႈၸၼ်ႉၵၼ်တင်းႁဝ်းၵူၺ်းဢေႃႈၼႃႇသူ ယႃႇပေၶဝ်ႈၸႂ်ၽိတ်းလႄႈၼႃႇ။ ပေႃးၸိူင်ႉၼၼ်ၵေႃႈ သူသမ်ႉလႆႈၸႂ်ၽႂ်လႃႇ ဢေႈ ႁဝ်းလႆႈတင်းၶဝ်ၼၼ်ႉ။ မိူဝ်ႈၼၢင်းၸိူဝ်းမၼ်း ဢၢင်ႈတေလၢတ်ႈယူႇၼၼ်ႉၵူၺ်းၼင်ႇၵဝ်ႇ ၸင်ႇလႆႈႁၼ်မႅၼ်ႈလၵ်ႉၽွႆးၼၼ်ႉသေ ထၢမ်ဝႃႈ တူဝ်လၵ်ႉၽွႆးဢၼ်ၼႆႉ မႃးတီႈလႂ်လႃႇၼႆႉ။ ဢေႃႈ ႁဝ်းၵႂႃႇယွၼ်းမႃးပၼ်သူ မိူဝ်ႈၶမ်ႈဝႃးဢေႃႈၼႆႉ တီႈၵျွင်းမုၼ်ၸဝ်ႈ တီႈလွႆပုၼ်ႉဢေႃႈ။ ၸိုင်ဝႃႈ သူဢမ်ႇယုမ်ႇယမ်လွင်ႈၸိူင်ႉၼႆလႃႇ ဢေႈ ပဵၼ်သင်လႄႈ သူသမ်ႉၵႂႃႇဢဝ်လႃႇ။ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလၢတ်ႈဝႃႈ တွၼ်ႈတႃႇသူၼၼ်ႉ ႁဝ်းတေယုမ်ႇယမ်ၵူႈၸိူဝ်ႉၵူႈလွင်ႈယဝ်ႉဝႃႈ။ ႁႄႉၼႆႉ ထမ်ႇမတႃႇ ၼင်ႇႁိုဝ်သူတေလွတ်ႈၽေးၼၼ်ႉ ႁဝ်းတေယွမ်းႁဵတ်းၵူႈၸိူဝ်ႉၵူႈလွင်ႈယဝ်ႉဝႃႈ သူၶႂ်ႈႁူႉၵေႃႈ။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ မေႃယႃၵေႃႈ ၸင်ႇလၢတ်ႈၶဝ်ႈမႃးတီႈၼႆႈဝႃႈ တေၶဝ်ႈမႃးၸႅတ်ႈတူၺ်းပၼ် ပၢႆးယူႇလီၼၢင်းၸိူဝ်းမၼ်းၼၼ်ႉၼႆယဝ်ႉ။ ပေႃးၸိူင်ႉၼၼ်ၵေႃႈ ႁဝ်းတေၵႂႃႇလႆႈသိူဝ်ႈၶူဝ်းသေၵွၼ်ႇၼႃႈ ႁဝ်းၸင်ႇၵွႆႈၶဝ်ႈမႃးတူၺ်းသူထႅင်ႈ။ ၵမ်းၵွၼ်ႇလႄႈ မီးလွင်ႈသင်ထႅင်ႈလႃႇ။ ယၢမ်းၼၼ်ႉ ၼၢင်းၸိူဝ်းမၼ်းၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ ႁဝ်းတင်းဢမ်ႇပႆႇလၢတ်ႈၼႄသူ ဝႃႈႁဝ်းလႆႈၸႂ်ၽႂ်ၼႆၼၼ်ႉ။ သူလႆႈၸႂ်ၽႂ်လႃႇ ဢေႈ ပေႃးၼႆ။ မိူဝ်ႈၵႆႈသူထၢမ်ဝႃႈ ႁဝ်းလႆႈၸႂ်ၽႂ်ၼႆ ဢမ်ႇၸႂ်ႈႁိုဝ်။ ၵူၼ်းၵေႃႉဢၼ်ႁဝ်းလႆႈၸႂ်ၵေႃႈ ပဵၼ်သူၼၼ်ႉၼႃႇ။ ႁႄႉ ၼႆဝႃႈၼၼ်ႉ ထမ်ႇမတႃႇ။ မိူဝ်ႈလႆႈငိၼ်းၶေႃႈၵႂၢမ်းၸိူင်ႉၼၼ် ၸၢႆးၸိူဝ်းမၼ်းၵေႃႈ ပဵၼ်ဢၼ်သိူဝ်းၸႂ်လူင်ၶိုၼ်ႈမႃးတႄႉတႄႉဝႃႈဝႃႈယူႇယဝ်ႉ။ ၸင်ႇလႆႈႁွမ်ပၼ်ၵႅမ်ႈၼႃႈၽၢၵ်ႇၼၢင်းၸိူဝ်းမၼ်းၵမ်းႁေယဝ်ႉ။ ၵၢင်ၶမ်ႈမႃး မၼ်းၼၢင်းပႆၶဝ်ႈမႃးႁႃၸၢႆးၸိူဝ်းမၼ်းလႄႈ ၸၢႆးၸိူဝ်းမၼ်းၸင်ႇထၢမ်ဝႃႈ ႁဵတ်းသင်လိုဝ်ႈ ပေႃးပဵၼ်တၢၼ်ႇၼႆႉ ဢမ်ႇပႆႇၼွၼ်းလႄႈ။ မိူဝ်ႈလဵဝ်ၼႆႉ ႁဝ်းႁၢႆလီယဝ်ႉ ႁဝ်းဢမ်ႇၼွၼ်းၸဝ်ႉၵေႃႈလႆႈယူႇ။ လၵ်ႉၽွႆးဢၼ်ၼႆႉ သူသႂ်ႇဝႆႉတႃႇသေႇၼႃႈ ယႃႇပေဢဝ်ဢွၵ်ႇလႄႈၼႃႈ။ ယၢမ်းၼင်ႇၼၼ် ၸၢႆးၸိူဝ်းမၼ်းၵေႃႈ ၸင်ႇလႆႈဢဝ်ပိူင်ႁၢင်ႈဢၼ်တေႁဵတ်းပွႆးပၢင်ၶႅၵ်ႇၼၼ်ႉ ၼႄၼၢင်းၸိူဝ်းမၼ်း။ သူလႆႈၸႂ်ပိူင်ႁၢင်ႈဢၼ်လႂ်လႃႇဢေႈ။